မႁႃႇၸတ်ႉတလိၵသုတ်ႈ။ လွင်ႈပႆသဵၼ်ႈတၢင်းမၵ်ႉၵ ဢမ်ႇၼၼ် မၵ်ႉၺၢၼ်ႇ ဢၼ်ၸွမ်းလူၺ်ႈ သမႃႇထိ ဢၼ်ပဵၼ်ဢရိယႃႇ။ ၶႃႈႁဝ်းလႆႈယိၼ်းမႃးၸိူင်ႉၼင်ႇၼႆ။ မိူဝ်ႈၽွင်းယၢမ်းဢၼ်ပုတ်ႉထၽြႃးပဵၼ်ၸဝ်ႈႁဝ်း သဝ်းယူႇတီႈဝတ်ႉၸေႇတဝုၼ်ႇ ဢၼ်ပဵၼ်ဝတ်ႉၸဝ်ႈသထေးလူင် ဢၼႃႇထပိၼ်ႇ ႁဵတ်းလူဝႆႉတီႈမိူင်းသႃႇဝတ်ႉထိၼၼ်ႉ။ ယၢမ်းၼင်ႇၼၼ်ၼၼ်ႉယဝ်ႉ ပုတ်ႉထၽြႃးပဵၼ်ၸဝ်ႈႁဝ်း ၸင်ႇလႆႈႁေႃးၼင်ႇၼႆ။ ၽိၵ်ႉၶုရႁၢၼ်းၶဝ်တင်းလၢႆ၊ ႁဝ်းၸဝ်ႈတေႁေႃးၼႄပၼ် သမႃႇထိ ဢၼ်ပဵၼ်ဢရိယႃႇပုၵ်ႉၵူဝ်ႇၶဝ်ၸဝ်ႈ ဢၼ်ပဵၼ်သမႃႇထိ ႁူမ်ႈပႃးတင်း သမႃႇတိတ်ႉထိ၊ သမႃႇသင်ႇၵပ်ႉပ၊ သမႃႇဝႃႇၸႃႇ၊ သမႃႇၵမ်ႇမၼ်ႇတႃႇ၊ သမႃႇဢႃႇၸီႇဝ၊ သမႃႇဝႃႇယႃႇမ၊ သမႃႇသတိ ၸိူဝ်းၼႆႉၼၼ်ႉ ပဵၼ်ၸိူင်ႉၼင်ႇႁိုဝ်ၼႆ။ ၽိၵ်ႉၶုရႁၢၼ်းၶဝ်တင်းလၢႆ၊ ၸႂ်ဢၼ်ပဵၼ်ဢႃႇယုင်ႇဢၼ်လဵဝ်သေယဝ်ႉ ႁူမ်ႈပႃးတင်း ဢင်ႇၵႃႇ ဢူင်ႇမၵ်ႉၵ ၸဵတ်းပိူင်ၸိူဝ်းၼႆႉ ၸင်ႇႁွင်ႉဝႃႈ ပဵၼ်သမ်ႇမႃႇသမႃႇထိ ၶွင်ဢရိယႃႇပုၵ်ႉၵူဝ်ႇၶဝ်ၼၼ်ႉယဝ်ႉ။ ၽိၵ်ႉၶုရႁၢၼ်းၶဝ်တင်းလၢႆ၊ ၼႂ်းၵႃႈ ဢင်ႇၵႃႇ ဢူင်ႇမၵ်ႉၵ ၸဵတ်းပိူင်ၸိူဝ်းၼႆႉ သမ်ႇမႃႇတိတ်ႉထိၼႆႉ တိုၼ်းပဵၼ်ႁူဝ်ၼႃႈ ပိုၼ်ႉၶၢမ်ႈ ပထမငဝ်ႈတႄႇ ဢွၼ်တၢင်းပိူၼ်ႈ ဢၼ်ဝႃႈၼၼ်ႉယဝ်ႉ။ မိူၼ်ၸိူင်ႉၼင်ႇ ၽိၵ်ႉၶုရႁၢၼ်းၼၼ်ႉ ႁူႉၸၵ်း မိၵ်ႉသႃႇတိတ်ႉထိဝႃႈ ပဵၼ်မိၵ်ႉသႃႇတိတ်ႉထိ၊ ႁူႉၸၵ်း သမ်ႇမႃႇတိတ်ႉထိဝႃႈ ပဵၼ်သမ်ႇမႃႇတိတ်ႉထိ၊ ႁူႉၸၵ်း မိၵ်ႉသႃႇသင်ႇၵပ်ႉပဝႃႈ ပဵၼ်မိၵ်ႉသႃႇသင်ႇၵပ်ႉပ၊ ႁူႉၸၵ်း သမ်ႇမႃႇသင်ႇၵပ်ႉပဝႃႈ ပဵၼ်သမ်ႇမႃႇသင်ႇၵပ်ႉပ၊ ႁူႉၸၵ်း မိၵ်ႉသႃႇဝႃႇၸႃႇဝႃႈ ပဵၼ်မိၵ်ႉသႃႇဝႃႇၸႃႇ၊ ႁူႉၸၵ်း သမ်ႇမႃႇဝႃႇၸႃႇဝႃႈ ပဵၼ်သမ်ႇမႃႇဝႃႇၸႃႇ၊ ႁူႉၸၵ်း မိၵ်ႉသႃႇၵမ်ႇမၼ်ႇတႃႇဝႃႈ ပဵၼ်မိၵ်ႉသႃႇၵမ်ႇမၼ်ႇတႃႇ၊ ႁူႉၸၵ်း သမ်ႇမႃႇၵမ်ႇမၼ်ႇတႃႇဝႃႈ ပဵၼ်သမ်ႇမႃႇၵမ်ႇမၼ်ႇတႃႇ၊ ႁူႉၸၵ်း မိၵ်ႉသႃႇဢႃႇၸီႇဝဝႃႈ ပဵၼ်မိၵ်ႉသႃႇဢႃႇၸီႇဝ၊ ႁူႉၸၵ်း သမ်ႇမႃႇဢႃႇၸီႇဝဝႃႈ ပဵၼ်သမ်ႇမႃႇဢႃႇၸီႇဝ၊ ႁူႉၸၵ်း မိၵ်ႉသႃႇဝႃႇယႃႇမဝႃႈ ပဵၼ်မိၵ်ႉသႃႇဝႃႇယႃႇမ၊ ႁူႉၸၵ်း သမ်ႇမႃႇဝႃႇယႃႇမဝႃႈ ပဵၼ်သမ်ႇမႃႇဝႃႇယႃႇမ၊ ႁူႉၸၵ်း မိၵ်ႉသႃႇသတိဝႃႈ ပဵၼ်မိၵ်ႉသႃႇသတိ၊ ႁူႉၸၵ်း သမ်ႇမႃႇသတိဝႃႈ ပဵၼ်သမ်ႇမႃႇသတိ။ ၽိၵ်ႉၶုရႁၢၼ်းၶဝ်တင်းလၢႆ၊ မိၵ်ႉသႃႇတိတ်ႉထိ ဢၼ်ဝႃႈၼၼ်ႉၸမ်ႉ ပုၵ်ႉၵူဝ်ႇၵေႃႉဢၼ်မီးတၢင်းယုမ်ႇယမ်ၼင်ႇၼႆဝႃႈ တႃႇၼတၢင်းလီ ဢၼ်ႁဝ်းလႆႈႁဵတ်းလႆႈသၢင်ႈၵႂႃႇယဝ်ႉၼၼ်ႉ ဢမ်ႇမီးၽွၼ်းယွၼ်ႈသင် တွပ်ႇတႅၼ်းၶိုၼ်းမႃး။ လွင်ႈပူႇၸေႃႇၵိူဝ်းလီ လွင်ႈၼပ်ႉယမ်တင်းလၢႆၸိူဝ်းၼၼ်ႉ ဢမ်ႇပၼ်ၽွၼ်းလီသင်။ လွင်ႈႁဵတ်းႁႅၼ်းၽိူၼ်ပူႇၸေႃႇတၢင်ႇပၼ်တင်းလၢႆၸိူဝ်းၼၼ်ႉ ဢမ်ႇမီးၽွၼ်းသင်။ ၵုသူဝ်ႇ ဢၵုသူဝ်ႇ ဢမ်ႇမီး။ ဝိပႃႇၵ လွင်ႈလီလႄႈ လွင်ႈဢမ်ႇလီၸိူဝ်းၼႆႉၵေႃႈ ဢမ်ႇမီး။ ၸၢတ်ႈၼႃႈၸၢတ်ႈလိုၼ်းၵေႃႈ ဢမ်ႇမီး။ မႄႈပေႃႈ ဢမ်ႇမီး။ သတ်ႉတဝႃႇတင်းလၢႆ ဢၼ်ပဵၼ်ဢုပပႃႇတိၵႃႇ ၽုတ်းၵိူတ်ႇၶိုၼ်ႈၵေႃႈ ဢမ်ႇမီး။ သမၼပုၵ်ႉၵူဝ်ႇ ၽူႈဢၼ်ၵျၢင်ႉၵမ် လႄႈ ႁူႉႁၼ်ၸႅင်ႈလႅင်း ၸွမ်းလူၺ်ႈၺၢၼ်ႇပိင်ႇၺႃႇ ႁင်းၵူၺ်းၸဝ်ႈၵဝ်ႇသေ ၸိူဝ်းၼၼ်ႉၵေႃႈ ဢမ်ႇမီး။ တႃႇမႃးသွၼ်ႁႂ်ႈႁူႉႁၼ်ၸႅင်ႈလႅင်း ၼႂ်းလူၵ်ႈလေႃးၵႃႉၼႆႉၵေႃႈ ဢမ်ႇမီး၊ တႃႇမႃးသွၼ်ႁူႉႁၼ်ၸႅင်ႈလႅင်း ၼႂ်းလူၵ်ႈလေႃးၵႃႉမိူဝ်းၼႃႈၼၼ်ႉၵေႃႈ ဢမ်ႇမီး။ ၸိူဝ်းၼႆႉယဝ်ႉ ႁွင်ႉဝႃႈ မိၵ်ႉသႃႇတိတ်ႉထိယဝ်ႉ။ ၽိၵ်ႉၶုရႁၢၼ်းၶဝ်တင်းလၢႆ၊ သမ်ႇမႃႇတိတ်ႉထိ ဢၼ်ဝႃႈၼၼ်ႉၸမ်ႉ ႁဝ်းၸဝ်ႈလႆႈႁေႃးဝႆႉဝႃႈ သမ်ႇမႃႇတိတ်ႉထိၼႆႉ မီးသွင်ပိူင်ၼၼ်ႉယဝ်ႉ။ ၼိုင်ႈ၊ သမ်ႇမႃႇတိတ်ႉထိ ဢၼ်တိုၵ်ႉပဵၼ်သႃႇသဝႃႉ မီးၽွၼ်းလီၼႃးမုၼ်တေႃႇၶၼ်ႇထႃႇ။ သွင်၊ သမ်ႇမႃႇတိတ်ႉထိ ဢၼ်ပဵၼ်ၶွင်ဢရိယႃႇ ဢၼ်ပဵၼ်ဢၼႃႇသဝႃႉ ပဵၼ်လေႃးၵုတ်ႉတရႃႇ ပဵၼ်ၼႂ်းသဵၼ်ႈတၢင်းမၵ်ႉၵႃႉၼၼ်ႉယဝ်ႉ။ ၽိၵ်ႉၶုရႁၢၼ်းၶဝ်တင်းလၢႆ၊ သမ်ႇမႃႇတိတ်ႉထိ ဢၼ်တိုၵ်ႉပဵၼ်သႃႇသဝႃႉ မီးၽွၼ်းလီၼႃးမုၼ်တေႃႇၶၼ်ႇထႃႇ ဢၼ်ဝႃႈၼၼ်ႉၸမ်ႉ ပုၵ်ႉၵူဝ်ႇၵေႃႉဢၼ်မီးတၢင်းယုမ်ႇယမ်ၼင်ႇၼႆဝႃႈ တႃႇၼတၢင်းလီ ဢၼ်ႁဝ်းလႆႈႁဵတ်းလႆႈသၢင်ႈၸိူဝ်းၼၼ်ႉ လႆႈၽွၼ်းယွၼ်ႈတွပ်ႇတႅၼ်းပၼ်ၶိုၼ်း လွင်ႈပူႇၸေႃႇၵိူဝ်းလီ လွင်ႈၼပ်ႉယမ်တင်းလၢႆၸိူဝ်းၼၼ်ႉ လႆႈၽွၼ်းလီမၼ်းၶိုၼ်းဢမ်ႇႁၢင်ႉ။ လွင်ႈႁႅၼ်းၽိူၼ်တၢင်ႇပၼ် ပူႇၸေႃႇၸႃႉၵႂႃႇတင်းလၢႆၸိူဝ်းၼၼ်ႉ မီးယူႇ ၸၢင်ႈပၼ်ၽွၼ်းလီယွၼ်ႈသွၼ်ၶိုၼ်းယူႇ။ ၵုသူဝ်ႇၵေႃႈမီး ဢၵုသူဝ်ႇၵေႃႈမီး၊ ဝိပႃႇၵ လွင်ႈလီလႄႈ လွင်ႈဢမ်ႇလီၸိူဝ်းၼႆႉၵေႃႈမီး။ ၸၢတ်ႈၼႃႈၸၢတ်ႈလိုၼ်းၵေႃႈမီးယူႇ။ မႄႈပေႃႈ သြႃႇၶူးသွၼ် ၶဝ်ၸဝ်ႈၸိူဝ်းၼၼ်ႉၵေႃႈမီး။ သတ်ႉတဝႃႇ ဢၼ်ဢုပပၢတ်ႈတိၵႃႇ ၽုတ်းၶိုၼ်ႈၵိူတ်ႇပဵၼ်မႃးၸိူဝ်းၼႆႉၵေႃႈမီး။ သမၼပုၵ်ႉၵူဝ်ႇ ၽူႈဢၼ်ၵႅင်ႈၵမ်လႄႈ လႆႈႁူႉႁၼ်ၸႅင်ႈလႅင်း ၸွမ်းလူၺ်ႈၺၢၼ်ႇပိင်ႇၺႃႇ ႁင်းၵူၺ်းတူဝ်ၵဝ်ႇယဝ်ႉသေ မႃးဝၢဝ်ႇသွၼ်ႁႂ်ႈႁူႉၸႅင်ႈႁၼ်လႅင်း ၼႂ်းလူၵ်ႈလေႃးၵႃႉၼႆႉလႄႈ မိူဝ်းၼႃႈၵေႃႈတိုၼ်းမီး မိူၼ်ၸိူင်ႉၼင်ႇၼႆၼႆယဝ်ႉ။ ၸိူဝ်းၼႆႉႁွင်ႉဝႃႈ သမ်ႇမႃႇတိတ်ႉထိ ဢၼ်တိုၵ်ႉပဵၼ်သႃႇသဝႃႉ ဢၼ်မီးၽွၼ်းလီၼႃးမုၼ်တေႃႇၶၼ်ႇထႃႇၼၼ်ႉယဝ်ႉ။ သမ်ႇမႃႇတိတ်ႉထိ ၶွင်ဢရိယႃႇ ဢၼ်ဝႃႈၼၼ်ႉၸမ်ႉ ၽိၵ်ႉၶုရႁၢၼ်းၶဝ်တင်းလၢႆ၊ သမ်ႇမႃႇတိတ်ႉထိ ၶွင်ဢရိယႃႇပုၵ်ႉၵူဝ်ႇ ဢၼ်ပဵၼ်ဢၼႃႇသဝႃႉ ပဵၼ်လေႃးၵုတ်ႉတရႃႇ ပဵၼ်ၼႂ်းသဵၼ်ႈတၢင်းမၵ်ႉၵႃႉ ဢၼ်ဝႃႈၼၼ်ႉၸမ်ႉ ၽိၵ်ႉၶုရႁၢၼ်းၶဝ်တင်းလၢႆဢိူၺ်း၊ ၸွမ်းၼင်ႇ ပိၺ်ႇၺႃႇ ဢိၼ်ႇတရေႇ ပိၺ်ႇၺႃႇ ၽလ ထမ်ႇမဝိၸယ သမ်ႇၽေႃးၸဵၼ်ႇ တၢင်းႁူႉႁၼ်ဢၼ်မၢၼ်ႇမႅၼ်ႈ ဢၼ်မီးၸႂ် ဢၼ်ၵၢင်းယၢၼ်ဢႃႇသဝႃႉ ႁူမ်ႇပႃးတင်းဢရိယႃႇမၵ်ႉၵႃႉ တဵမ်ထူၼ်ႈလီငၢမ်းသေယဝ်ႉလႄႈ လႆႈၽႄတိုၼ်းဢရိယႃႇမၵ်ႉၵႃႉ ယူႇၼင်ႇၼႆ။ သမ်ႇမႃႇတိတ်ႉထိ ၶွင်ဢရိယႃႇပုၵ်ႉၵူဝ်ႇ ဢၼ်ပဵၼ်ဢၼႃႇသဝႃႉ ပဵၼ်လေႃးၵုတ်ႉတရႃႇ ပဵၼ်သဵၼ်ႈတၢင်းမၵ်ႉၵႃႉ ဢၼ်ဝႃႈၼၼ်ႉ ပဵၼ်ၸိူင်ႉၼႆယဝ်ႉ။ ၸဝ်ႈရႁၢၼ်းၼၼ်ႉ မိူဝ်ႈဢၼ်လႆႈမီးတၢင်းၶတ်းၸႂ်ပွႆႇၽႃႈပႅတ်ႈ မိၵ်ႉသႃႇတိတ်ႉထိယူႇၼၼ်ႉ တၢင်းၶတ်းၸႂ်ၶွင်ၶဝ်ၼၼ်ႉ ပဵၼ်သမ်ႇမႃႇဝႃႇယႃႇမယဝ်ႉ။ ၸဝ်ႈရႁၢၼ်းၼၼ်ႉ မိူဝ်ႈဢၼ်လႆႈမီးသတိသေယဝ်ႉ ပွႆႇၽႃႈပႅတ်ႈ မိၵ်ႉသႃႇတိတ်ႉထိယူႇၼၼ်ႉ သတိၶွင်ရႁၢၼ်းၼၼ်ႉ ပဵၼ်သမ်ႇမႃႇသတိယဝ်ႉ။ မိူဝ်ႈၼၼ်ႉ သမ်ႇမႃႇတိတ်ႉထိ သမ်ႇမႃႇဝႃႇယႃႇမ သမ်ႇမႃႇသတိ ၶေႃႈထမ်းသၢမ်ပိူင်ၼႆႉ တိုၼ်းတဵမ်ထူၼ်ႈ ၸွမ်းလူၺ်ႈသမ်ႇမႃႇတိတ်ႉထိ ၶွင်ၸဝ်ႈရႁၢၼ်းၼၼ်ႉယဝ်ႉ။ ၽိၵ်ႉၶုရႁၢၼ်းၶဝ်တင်းလၢႆ၊ ၼႂ်းထမ်းတြႃးၸဵတ်းပိူင်ၼၼ်ႉ သမ်ႇမႃႇတိတ်ႉထိ ပဵၼ်ငဝ်ႈတိုၼ်းငဝ်ႈၶၢမ်ႇ ပဵၼ်ပထမငဝ်ႈမုၼ်းမၼ်းၼၼ်ႉယဝ်ႉ။ သမ်ႇမႃႇတိတ်ႉထိ ပဵၼ်ပထမငဝ်ႈမုၼ်းၸိူင်ႉႁိုဝ်ၼႆ ၸဝ်ႈရႁၢၼ်းၼၼ်ႉ ႁူႉၸၵ်းမိၵ်ႉသႃႇသင်ႇၵပ်ႉပ ဝႃႈပဵၼ်မိၵ်ႉသႃႇသင်ႇၵပ်ႉပ၊ ႁူႉၸၵ်းသမ်ႇမႃႇသင်ႇၵပ်ႉပ ဝႃႈပဵၼ်သမ်ႇမႃႇသင်ႇၵပ်ႉပ။ တၢင်းႁူႉၶွင်ၸဝ်ႈရႁၢၼ်းၼၼ်ႉ ပဵၼ်သမ်ႇမႃႇတိတ်ႉထိယဝ်ႉ။ ၽိၵ်ႉၶုရႁၢၼ်းၶဝ်တင်းလၢႆ၊ မိၵ်ႉသႃႇသင်ႇၵပ်ႉပ ဢၼ်ဝႃႈၼၼ်ႉၸမ်ႉ ပဵၼ်လွင်ႈဝူၼ်ႉထိုင်ၼႂ်းၵႃႇမၵုင်ႇ၊ လွင်ႈဝူၼ်ႉထိုင်ၼႂ်းလွင်ႈမိူၵ်ႈႁၢႆႉလိူင်ႇ၊ လွင်ႈဝူၼ်ႉထိုင်ႁႂ်ႈပိူၼ်ႈလႆႈထူပ်းတၢင်းယၢပ်ႇၽိုတ်ႇၵိၼ်းၸႂ် ၸိူဝ်းၼႆႉယဝ်ႉ ႁွင်ႉဝႃႈ မိၵ်ႉသႃႇသင်ႇၵပ်ႉပယဝ်ႉ။ ၽိၵ်ႉၶုရႁၢၼ်းၶဝ်တင်းလၢႆ၊ သမ်ႇမႃႇသင်ႇၵပ်ႉပ ဢၼ်ဝႃႈၼၼ်ႉၸမ်ႉ ႁဝ်းၸဝ်ႈလႆႈႁေႃးဝႆႉဝႃႈ သမ်ႇမႃႇသင်ႇၵပ်ႉပ မီးဝႆႉသွင်ပိူင်။ ၼိုင်ႈ၊ သမ်ႇမႃႇသင်ႇၵပ်ႉပ ဢၼ်တိုၵ်ႉပဵၼ်သႃႇသဝ မီးၽွၼ်းလီၼႃးမုၼ်တေႃႇၶၼ်ႇထႃႇ။ သွင်၊ သမ်ႇမႃႇသင်ႇၵပ်ႉပ ဢၼ်ပဵၼ်ၶွင်ဢရိယႃႇ ပဵၼ်ဢၼႃႇသဝ ပဵၼ်လေႃးၵုတ်ႉတရႃႇ ပဵၼ်ၼႂ်းသဵၼ်ႈတၢင်းမၵ်ႉၵ။ ၽိၵ်ႉၶုရႁၢၼ်းၶဝ်တင်းလၢႆ၊ သမ်ႇမႃႇသင်ႇၵပ်ႉပ ဢၼ်တိုၵ်ႉပဵၼ်သႃႇသဝ မီးၽွၼ်းလီၼႃးမုၼ်တေႃႇၶၼ်ႇထႃႇ ဢၼ်ဝႃႈၼၼ်ႉၸမ်ႉ ပဵၼ်လွင်ႈဝူၼ်ႉငိူင်ႉဝႄႈၼႂ်းၵႃႇမၵုင်ႇ၊ ပဵၼ်လွင်ႈဝူၼ်ႉငိူင်ႉဝႄႈၼႂ်းလွင်ႈႁၢႆႉမိူၵ်ႈလိူင်ႇ၊ ပဵၼ်လွင်ႈဝူၼ်ႉငိူင်ႉဝႄႈ ဢမ်ႇႁႂ်ႈပိူၼ်ႈထူပ်းတၢင်းယၢပ်ႇၽိုတ်ႇၵိၼ်းၸႂ် ၸိူဝ်းၼႆႉယဝ်ႉ ႁွင်ႉဝႃႈ သမ်ႇမႃႇသင်ႇၵပ်ႉပ ဢၼ်တိုၵ်ႉပဵၼ်သႃႇသဝ ဢၼ်မီးၽွၼ်းလီၼႃးမုၼ်တေႃႇၶၼ်ႇထႃႇၼၼ်ႉယဝ်ႉ။ ၽိၵ်ႉၶုရႁၢၼ်းၶဝ်တင်းလၢႆ၊ သမ်ႇမႃႇသင်ႇၵပ်ႉပ ဢၼ်ပဵၼ်ဢရိယႃႇ ပဵၼ်ဢၼႃႇသဝ ပဵၼ်လေႃးၵုတ်ႉတရႃႇ ပဵၼ်ၼႂ်းသဵၼ်ႈတၢင်းမၵ်ႉၵ ဢၼ်ဝႃႈၼၼ်ႉၸမ်ႉ ၽိၵ်ႉၶုရႁၢၼ်းၶဝ်တင်းလၢႆ၊ ဢၼ်ပဵၼ်တၢင်းဝူၼ်ႉ တၢင်းၶႂ်ႈၸႂ် တၢင်းၶုၵ်းၶူၼ်ႉ တၢင်းတင်ႈၸႂ် ဝၸီႇသင်ႇၶႃႇရ ဢၼ်ၶွင်ၸဝ်ႈရႁၢၼ်းၼၼ်ႉ ပဵၼ်ၽူႈဢၼ်မီးၸႂ်ၵၢင်ႈယၢၼ် ဢႃႇသဝတင်းလၢႆသေယဝ်ႉ ပျေႉၸုမ်ႇတဵမ်ထူၼ်ႈၼႂ်းဢရိယမၵ်ႉၵ ၸိူင်ႉၼင်ႇၼႆ ၼႆယဝ်ႉ ႁွင်ႉဝႃႈ သမ်ႇမႃႇသင်ႇၵပ်ႉပ ပဵၼ်ၶွင်ဢရိယႃႇ ဢၼ်ပဵၼ်ဢၼႃႇသဝ ပဵၼ်လေႃးၵုတ်ႉတရႃႇ ပဵၼ်ၼႂ်းသဵၼ်ႈတၢင်းမၵ်ႉၵၼၼ်ႉယဝ်ႉ။ ၸဝ်ႈရႁၢၼ်းၼၼ်ႉ မိူဝ်ႈဢၼ်လႆႈမီးတၢင်းၶတ်းၸႂ် ပွႆႇၽႃႇပႅတ်ႈ မိၵ်ႉသႃႇသင်ႇၵပ်ႉပ တႃႇႁႂ်ႈႁွတ်ႈထိုင် သမ်ႇမႃႇသင်ႇၵပ်ႉပယူႇၼၼ်ႉ ၵွပ်ႈၼၼ် တၢင်းၶတ်းၸႂ်ၶွင်ၸဝ်ႈရႁၢၼ်းၼၼ်ႉ ပဵၼ်သမ်ႇမႃႇဝႃႇယႃႇမယဝ်ႉ။ ၸဝ်ႈရႁၢၼ်းၼၼ်ႉ မိူဝ်ႈဢၼ်လႆႈမီးသတိ ပွႆႇၽႃႇပႅတ်ႈ မိၵ်ႉသႃႇသင်ႇၵပ်ႉပယူႇသေ လႆႈမီးသတိ ၶဝ်ႈႁွတ်ႈထိုင် သမ်ႇမႃႇသင်ႇၵပ်ႉပယူႇၼၼ်ႉယဝ်ႉ။ သတိၶွင်ၸဝ်ႈရႁၢၼ်းၼၼ်ႉ ပဵၼ်သမ်ႇမႃႇသတိယဝ်ႉ။ မိူဝ်ႈၼၼ်ႉ သမ်ႇမႃႇတိတ်ႉထိ သမ်ႇမႃႇဝႃႇယႃႇမ သမ်ႇမႃႇသတိ ၶေႃႈထမ်းသၢမ်ပိူင်ၼႆႉ တိုၼ်းတဵမ်ထူၼ်ႈဝႆႉ ၸွမ်းလူၺ်ႈသမ်ႇမႃႇသင်ႇၵပ်ႉပ ၶွင်ၸဝ်ႈရႁၢၼ်းၼၼ်ႉယဝ်ႉ။ ၽိၵ်ႉၶုရႁၢၼ်းၶဝ်တင်းလၢႆ၊ ၼႂ်းထမ်းတြႃးၸဵတ်းပိူင်ၼၼ်ႉ သမ်ႇမႃႇတိတ်ႉထိ ပဵၼ်ပထမ ပိုၼ်ႉထၢၼ် ငဝ်ႈငုၼ်းမၼ်းၼၼ်ႉယဝ်ႉ။ သမ်ႇမႃႇတိတ်ႉထိ ပဵၼ်ပိုၼ်ႉထၢၼ်ငဝ်ႈငုၼ်းၸိူင်ႉႁိုဝ်ၼႆ ၸဝ်ႈရႁၢၼ်းၼၼ်ႉ ႁူႉၸၵ်းမိၵ်ႉသႃႇဝႃႇၸႃႇဝႃႈ ပဵၼ်မိၵ်ႉသႃႇဝႃႇၸႃႇ၊ ႁူႉၸၵ်းသမ်ႇမႃႇဝႃႇၸႃႇဝႃႈ ပဵၼ်သမ်ႇမႃႇဝႃႇၸႃႇ၊ ၺၢၼ်ႇတၢင်းႁူႉၶွင်ၸဝ်ႈရႁၢၼ်းၼၼ်ႉ ပဵၼ်သမ်ႇမႃႇတိတ်ႉထိယဝ်ႉ။ ၽိၵ်ႉၶုရႁၢၼ်းၶဝ်တင်းလၢႆ၊ မိၵ်ႉသႃႇဝႃႇၸႃႇ ဢၼ်ဝႃႈၼၼ်ႉၸမ်ႉ ပဵၼ်လွင်ႈလၢတ်ႈၵႂၢမ်းပႅတ်ႉလႅၼ်၊ ပဵၼ်လွင်ႈလၢတ်ႈၵႂၢမ်းသေႃႇသူၼ်း၊ ပဵၼ်လွင်ႈလၢတ်ႈၵႂၢမ်းမိူၵ်ႈလိူင်ႇ၊ ပဵၼ်လွင်ႈလၢတ်ႈၵႂၢမ်းဢမ်ႇၸိုဝ်ႈဢမ်ႇၸႂ်ႈ ၸိူဝ်းၼႆႉယဝ်ႉ ႁွင်ႉဝႃႈ မိၵ်ႉသႃႇဝႃႇၸႃႇယဝ်ႉ။ ၽိၵ်ႉၶုရႁၢၼ်းၶဝ်တင်းလၢႆ၊ သမ်ႇမႃႇဝႃႇၸႃႇ ဢၼ်ဝႃႈၼၼ်ႉၸမ်ႉ ၽိၵ်ႉၶုရႁၢၼ်းၶဝ်တင်းလၢႆ၊ သမ်ႇမႃႇဝႃႇၸႃႇ ဢၼ်ဝႃႈၼၼ်ႉၸမ်ႉ ႁဝ်းၸဝ်ႈလႆႈႁေႃးဝႆႉဝႃႈ သမ်ႇမႃႇဝႃႇၸႃႇ မီးသွင်ပိူင်။ ၼိုင်ႈ၊ သမ်ႇမႃႇဝႃႇၸႃႇ ဢၼ်တိုၵ်ႉပဵၼ်သႃႇသဝႃႉ မီးၽွၼ်းလီၼႃးမုၼ်တေႃႇၶၼ်ႇထႃႇ။ သွင်၊ သမ်ႇမႃႇဝႃႇၸႃႇ ဢၼ်ပဵၼ်ၶွင်ဢရိယႃႇ ပဵၼ်ဢၼႃႇသဝႃႉ ပဵၼ်လေႃးၵုတ်ႉတရႃႇ ပဵၼ်ၼႂ်းသဵၼ်ႈတၢင်းမၵ်ႉၵ။ ၽိၵ်ႉၶုရႁၢၼ်းၶဝ်တင်းလၢႆ၊ သမ်ႇမႃႇဝႃႇၸႃႇ ဢၼ်တိုၵ်ႉပဵၼ်သႃႇသဝႃႉ မီးၽွၼ်းလီၼႃးမုၼ်တေႃႇၶၼ်ႇထႃႇ ဢၼ်ဝႃႈၼၼ်ႉၸမ်ႉ မီးၸေႇတၼႃႇငိူင်ႉဝႄႈလၢတ်ႈလွင်ႈပႅတ်ႉလႅၼ်၊ မီးၸေႇတၼႃႇငိူင်ႉဝႄႈလၢတ်ႈလွင်ႈၵႂၢမ်းသေႃႇသူၼ်း၊ မီးၸေႇတၼႃႇငိူင်ႉဝႄႈလၢတ်ႈၵႂၢမ်းမိူၵ်ႈလိူင်ႇ၊ မီးၸေႇတၼႃႇငိူင်ႉဝႄႈလၢတ်ႈၵႂၢမ်းဢမ်ႇၸိုဝ်ႈဢမ်ႇၸႂ်ႈ ၸိူဝ်းၼႆႉယဝ်ႉ ႁွင်ႉဝႃႈ သမ်ႇမႃႇဝႃႇၸႃႇ ဢၼ်တိုၵ်ႉပဵၼ်သႃႇသဝႃႉ မီးၽွၼ်းလီၼႃးမုၼ်တေႃႇၶၼ်ႇထႃႇၼၼ်ႉယဝ်ႉ။ ၽိၵ်ႉၶုရႁၢၼ်းၶဝ်တင်းလၢႆ၊ သမ်ႇမႃႇဝႃႇၸႃႇၶွင်ဢရိယႃႇပုၵ်ႉၵူဝ်ႇ ဢၼ်ပဵၼ်ဢၼႃႇသဝႃႉ ပဵၼ်လေႃးၵုတ်ႉတရႃႇ ပဵၼ်သဵၼ်ႈတၢင်းမၵ်ႉၵ ဢၼ်ဝႃႈၼၼ်ႉၸမ်ႉ ၸဝ်ႈရႁၢၼ်းၼၼ်ႉ ငိူင်ႉဝႄႈလႄႈ ၵၢင်ယၢၼ် လႆႈမီးၸေႇတၼႃႇ တႃႇတေငိူင်ႉဝႄႈ ဝၸီႇတုၸရိူတ်ႈ သီႇပိူင်သေယဝ်ႉ ပဵၼ်ၽူႈဢၼ်ၵၢင်ယၢၼ်ဢႃႇသဝႃႉတင်းလၢႆၼၼ်ႉသေ မၵ်ႉၵတင်းလၢႆၵေႃႈ ပႄႉၸုင်တဵမ်ထူၼ်ႈ ၼႂ်းဢရိယမၵ်ႉၵ ၸိူင်ႉၼင်ႇၼႆ။ ၼႆႉပဵၼ်သမ်ႇမႃႇဝႃႇၸႃႇ ၶွင်ဢရိယႃႇပုၵ်ႉၵူဝ်ႇ ဢၼ်ပဵၼ်ဢၼႃႇသဝႃႉ ပဵၼ်လေႃးၵုတ်ႉတရႃႇ ပဵၼ်သဵၼ်ႈတၢင်းမၵ်ႉၵၼၼ်ႉယဝ်ႉ။ ၸဝ်ႈရႁၢၼ်းၼၼ်ႉ လႆႈမီးတၢင်းၶတ်းၸႂ် ပွႆႇၽႃႇပႅတ်ႈ မိၵ်ႉသႃႇဝႃႇၸႃႇ တႃႇႁႂ်ႈႁွတ်ႈထိုင် သမ်ႇမႃႇဝႃႇၸႃႇယူႇၼၼ်ႉ တၢင်းၶတ်းၸႂ်ၶွင်ၸဝ်ႈရႁၢၼ်းၼၼ်ႉ ပဵၼ်သမ်ႇမႃႇဝႃႇယႃႇမ။ ၸဝ်ႈရႁၢၼ်းၼၼ်ႉ မီးသတိပွႆႇၽႃႇပႅတ်ႈ မိၵ်ႉသႃႇဝႃႇၸႃႇသေ သတိၶွင်ၸဝ်ႈရႁၢၼ်းၼၼ်ႉ ပဵၼ်သမ်ႇမႃႇသတိ။ မိူဝ်ႈၼၼ်ႉ သမ်ႇမႃႇတိတ်ႉထိ၊ သမ်ႇမႃႇဝႃႇယႃႇမ၊ သမ်ႇမႃႇသတိ ၶေႃႈထမ်းသၢမ်ပိူင်ၼႆႉ တိုၼ်းတဵမ်ထူၼ်ႈ ၸွမ်းလူၺ်ႈသမ်ႇမႃႇဝႃႇၸႃႇ ၶွင်ၸဝ်ႈရႁၢၼ်းၼၼ်ႉယဝ်ႉ။ ၶႅၼ်းတေႃႈ ဢူၺ်းၵေႃႉ ၽူႈၵူၼ်းလီႁဝ်းၶဝ်တင်းလၢႆ ပႂ်ႉထွမ်ႇတွၼ်ႈသွင် ဢၼ်ပဵၼ်သုတ်ႈတၢၼ်ႇႁူဝ်ၼႆႉ ပႂ်ႉဢၼုမေႃးတၼႃႇၸွမ်းၵၼ် ၼင်ႇႁိုဝ်တေတွင်းမၢႆ ၶေႃႈထမ်းၶွင်ပုတ်ႉထၽြႃးပဵၼ်ၸဝ်ႈႁဝ်းသေ ဢဝ်မႃးၶူၼ်ႉၶႆႈ ႁဵၼ်းႁူႉပတိပတ်ႉၸွမ်းၵၼ် ၽႂ်မၼ်းသေၵမ်း။ သႃႇထု သႃႇထု သႃႇထု။